သၢဝ် ပဵၼ်ၼႂ်းၸုမ်းၵူၼ်းၼုမ်ႇၼွင်သွမ်း လႄႈ ပႃး ၽူႈၶဝ်ႈပႃး ဢၼ်ၽၢႆႇၵေႃႇသၢင်ႈ လႄႈ လုမ်းလႃးၽၢႆႇၼႃႈၵၢၼ် ၵေႃႉပၵႃႉၵျွင်းၶႃႈၼႃႈ။ သီၶၢဝ် ႁွင်ႈၸၢႆးၸွမ်မိူင်း ၼွင်သွမ်း ၼႆတီႈၶႃႈ။ လွင်ႈဢၼ်ၾႆးလႆႈမႆႈၵျွင်းၵႂႃႇၼႆႉ ၼႆႉမႆႈၵႂႃႇမိူဝ်ႈယၢမ်းလႂ်မူႇၶႃႈ။ မႆႈၵႂႃႇမိူဝ်ႈယၢမ်း 9 မူင်း 45 ဝၼ်းထီႉ 3 ဝၼ်း 1 လိူၼ် 2020 ၶမ်ႈဝႃးၼႆႉၶႃႈ။ ဢေႃႈၶႃႈ။ ယွၼ်ႉဝႃႈ တႆႈတဵၼ်းၽြႃးဝႆႉတီႈၼိူဝ်ပၢင်ၽြႃး ပူႇၸေႃႇၽြႃး တႆႈတဵၼ်းၽြႃးဝႆႉသေလႄႈ ၼႆႉ ယုၵ်ႉတီႈၾႆးတဵၼ်းသေ မႆႈတီႈၶဵင်ႇၽြႃး။ ၵျွင်းၼႆႉ မီးဝႆႉယူႇတီႈဝၢၼ်ႈၼွင်သွမ်း ဢိူင်ႇၼွင်သွမ်း ၸႄႈဝဵင်းၵေးသီး မီးႁိမ်းသဵၼ်ႈတၢင်းၵႃး ၽၢႆႇတၢင်းတူၵ်းၵေႃႈဝႃႈ ၽၢႆႇၸၢၼ်းၵေႃႈဝႃႈၼေႃႈ လုၵ်ႉဢဝ်သဵၼ်ႈတၢင်းၵႃး ၵေးသီး မိူင်းၼွင်ၼၼ်ႉၶႃႈ။ ဝၢႆးသေၾႆးမႆႈယဝ်ႉ ၸွင်ႇမီးၸုမ်းလႂ် ၵုင်ႇမုၼ်းၵူၼ်းလႂ် မႃးၸွႆႈထႅမ်ႁူတ်းၾႆးၽွင်ႈႁႃႉ။ လႆႈယွၼ်းဝႆႉတၢင်းၸွႆႈထႅမ် ၽၢႆႇလူင်ပွင်ၸိုင်ႈ ၸုမ်းၶႄၾႆးၶဝ် တီႈဝဵင်းၵေးသီး ၶမ်ႈဝႃးတႄႉၵေႃႈ မႃးၸွႆႈၵႃးၶႄၾႆး ႁူတ်းၾႆး မႃးယူႇၵႂႃႇသၢမ်လမ်းၶႃႈ။ ဢေႃႈၶႃႈ။ ၵူၼ်းဢၼ်ၸဵပ်းယွၼ်ႉၵွပ်ႈပိူဝ်ႈၾႆးမႆႈၼႆႉသေ ၸွင်ႇမီးၶႃႈ။ ဢမ်ႇမီးၶႃႈ ဢၼ်လႆႈမၢတ်ႇၸဵပ်း လိုဝ်ႈသုမ်းယွၼ်ႉၾႆးလႃႈ။ ဢေႃႈၶႃႈ။ ဢၼ်ၼႂ်းၵျွင်းႁဝ်းၶႃႈ ၼႂ်းဝတ်ႉသၢႆထမ်းလႅင်းႁဝ်းၶႃႈ ဢၼ်ၾႆးမႆႈၵႂႃႇၼႆႉ ၼႂ်းသင်ႇၶႃႇၸဝ်ႈတင်းသဵင်ႈ ၼႂ်းပီ 2019 ၼႆႉ ၼႂ်း 2020 ၼႆႉ မီးၵႃႈႁိုဝ်ၶႃႈ။ မီးဝႆႉ ၸဝ်ႈသင်ႇၶႃႇႁႃႈပႃး လႄႈ ၸဝ်ႈရႁၢၼ်းႁႃႈပႃး ၼႆ တင်းမူတ်းႁူမ်ႈ 30 ပႃး။ လွင်ႈလူႉသုမ်းၼႆႉ တေမွၵ်ႈၵႃႈႁိုဝ်ၶႃႈ တၢင်းၵႃႈၶၼ်ငိုၼ်းတွင်း ဢၼ်ပဵၼ်ငိုၼ်း ၸိူဝ်းၼႆႉ ၸွင်ႇမီးဢၼ်လူႉသုမ်းၽွင်ႈၶႃႈ။ ဢေႃႈ ဢၼ်လႆႈလူႉသုမ်းၵႂႃႇ တူဝ်ငိုၼ်းတႄႉ မီးယူႇ ငိုၼ်းၵျွင်းၼေႃႈ ငိုၼ်းၵွင်ၵၢင်ၵျွင်းၶႃႈ 13 သႅၼ်သေ လိူဝ်သေၼၼ်ႉၵေႃႈ ငိုၼ်းသုၼ်ႇတူဝ် ၸဝ်ႈၸၢင်း ၸဝ်ႈသြႃႇၶဝ် ထႅင်ႈႁဵတ်းၼႆၵေႃႈ တင်းမူတ်းမီးယူႇ 26 သႅၼ်ပၢႆဢိတ်းဢိတ်း။ ဢေႃႈ ဢၼ်ယွႆႈယႅမ်ႉမၢင်ဢၼ် မိူၼ်ၸိူင်ႉၼင်ႇဝႃႈ ဝၢၼ်ႇဝႃႈ ၽႃႈႁူမ်ႇၶူဝ်းၼွၼ်းဝႃႈ ၵူႈၶမ်းသင်သိင်ႇ ပပ်ႉလိၵ်ႈပပ်ႉလၢႆး ပပ်ႉပေႇပပ်ႉထမ်း တင်းၼမ်တင်းလၢႆၼၼ်ႉၵေႃႈ ၼပ်ႉဢၢၼ်ႇလႆႈ။ ၵမ်းၼႆႉ ၽြႃးႁဝ်းၶႃႈၼႆႉၵေႃႈ ၼပ်ႉဢၢၼ်ႇလႆႈၶႃႈ။ ဢၼ်ယႂ်ႇဢၼ်လူင် ဢၼ်ႁဝ်းၶႃႈႁူႉလႆႈဝႆႉတႄႉ မိူၼ်ၸိူင်ႉၼင်ႇ ၽြႃးတွင်းလူင် ၽြႃးယၵ်ႉၶႅင်ႇႁဝ်းဢေႃႈ ၽြႃးမႆႉၼၢမ်ႇသႃႇဢေႃႈ ၽြႃးဢၼ်ပၢင်းမႃးမိူင်းထႆး ၸိၼရတ်ႉၼၼ်ႉဢေႃႈ ႁမ်ႉ ၶွမ်းၶွမ်ႇပိဝ်ႇတိူဝ်ႇၸဝ်ႈသြႃႇလႄႈ ၸၢၵ်ႈယိတ်ႉလိၵ်ႈမၼ်းၼေႃႈ ဢၼ်ပဵၼ်ပရိၼ်ႇတႃႇမၼ်းသွင်လုၵ်ႈဢေႃႈ ႁမ်ႉၶဝ်ႈသၢၼ်ၵေႃႈ ႁဵတ်းဝႆႉယွၼ်ႉပိူဝ်ႈ တဵၵ်းၶဝ်ႈသၢၼ်ၸဝ်ႈသင်ႇၶႃႇၶဝ်ဝႆႉၼႂ်းၼႆႉၼႆႉ မီးမွၵ်ႈၸေႃးၼိုင်ႈၶႃႈၼေႃႈ။ ၼႆႉၵေႃႈ ပႃးၵႂႃႇမူတ်းၼႆသမ်ႉ မိူၼ်ၸိူင်ႉၼင်ႇ ၵွင်မွင်းဝႃႈ ၵူႈၶမ်းဝႃႈ ႁမ်ႉႁူင်းတူၺ်းလိၵ်ႈႁဝ်းၶႃႈ မီးဝႆႉ ႁူင်းတူၺ်းလိၵ်ႈသၢႆၸႂ်ၶိူဝ်းၼၼ်ႉၵေႃႈ ပပ်ႉလိၵ်ႈႁဝ်း ပပ်ႉပွင်းမီးယူႇမွၵ်ႈ 500 ပၢႆပၢႆ လႄႈၵမ်းၼႆႉ ပပ်ႉထမ်းပိတၵၢတ်ႈႁဝ်းၶႃႈၵေႃႈ ဢၼ်ယႃႇမႃႇပျၢၼ်ႇမၼ်းၼႆႉ ပႃႇလိမၼ်းၼႆႉၵေႃႈ ပႃးၵႂႃႇပိတ်ႉတူႇတင်းသွင်ဢၼ် ႁမ်ႉလိၵ်ႈလူင်ႁဝ်းၶႃႈၼၼ်ႉၼေႃႈ။ ဢေႃႈ လိၵ်ႈလၢႆးပၢႆပီႇ လိၵ်ႈၵဝ်ႇၵဝ်ႇၼၼ်ႉၵေႃႈ မီးဝႆႉၼမ်ၼႃႇ။ လိၵ်ႈၼၼ်ႉၵေႃႈ ပိုၼ်ပွင်းဢုပ်ႉပွင်းမၼ်း တေမီးယူႇမွၵ်ႈ 150 လိူဝ်လိူဝ်ၼၼ်ႉၶႃႈ။ ၼႆႉၵေႃႈ လႆႈဝႃႈ လူႉယႂ်ႇသုမ်းလူင်။ ဢၼ်ၼႆႉပဵၼ်ဢၼ်လၢမ်းလႆႈမၼ်းၵွႆး လိူဝ်ၼၼ်ႉ ၶူဝ်းၵၢမ်ႇၶူဝ်းၵျွင်း ၵူႈၸိူဝ်ႉၵူႈလွင်ႈ ဢၼ်လႆႈလူႇတၢၼ်းမႃးၼႆႉ ၼႆႉႁဝ်းၶႃႈ ႁူမ်ႈသၢင်ႈၵၼ်တင်းသဵင်ႈၼႆႉ ႁူဝ်ႁဵင်မၼ်းၶႃႈ။ ပေႃးမႃးၼပ်ႉပႃးတင်းၶူဝ်းၶွင် တင်းမူတ်းတင်းသဵင်ႈၼႆႉတႄႉ ၵႃႈၶၼ်မၼ်းၼႆႉ ပႆႇၼပ်ႉ ပႆႇသွၼ်လႆႈၼႆၶႃႈၼေႃႈ။ ဢေႃႈၶႃႈ။ ဢေႃႈၶႃႈ။ ဝတ်ႉသၢႆထမ်းလႅင်းႁဝ်းၶႃႈၼႆႉ ႁဵတ်းမိူဝ်ႈလႂ်ၼႆ ၸွင်ႇႁူႉၶႃႈ ပီႁဵတ်း။ ဢေႃႈ ႁူႉၶႃႈ။ ပီၶရိတ်ႉတႄႉ ပီ 1990 ၼႆ ပီၵေႃးၸႃႇတႄႉ 1351 ၼေႃႈ 53 ၶွင်ၵႃႈယၢတ်ႇၼမ်ႉမၼ်းၶႃႈ တေလႆႈမႃး 51 ဢေႃႈ ၼႃႇ။ တႄႇပူၵ်းသဝ် 51 ဢေႃႈ 53 ယၢတ်ႇၼမ်ႉၼႆၶႃႈၼေႃႈ။ 30 ပီယဝ်ႉၶႃႈ။ 30 ပီ ပီၼႆႉၶႃႈၼေႃႈ။ ပီ ပီၼႆႉ။ ဢေႃႈ မႂ်ႇသုင်ၶႃႈ။ ၼၼ်ႉၼႆႉ ၾႆးမႆႈၵျွင်းၶႃႈ ၼွင်သွမ်းၼႆၶႃႈ။ ၶူဝ်းတွၼ်ႈၶူဝ်းၵျွင်းၶႃႈ လူႉလမ်ၵႂႃႇမွၵ်ႈၵႃႈႁိုဝ်ၶႃႈ မူႇၶႃႈ သူသြႃႇၶႃႈၼေႃႈ။ ဢေႃႈ ၶူဝ်းဢၼ်ၶူဝ်းၵျွင်းၼႆႉၵေႃႈ လူႉၵႂႃႇတင်းၼမ်တင်းလၢႆ မၵ်းမၼ်ႈ ဢၼ်သဵင်ႈဢၼ်ၼႆႉၵေႃႈ ပႆႇလႆႈ။ ဢေႃႈၶႃႈ ဢၼ်သူသြႃႇၶႃႈ ပဵၼ်ပုၵ်ႉၵူဝ်ႇၼင်ႈၵျွင်းၼႆႉ ၼင်ႈတႄႇမိူဝ်ႈပီလႂ်မႃး ဢမ်ႇႁူႉၶႃႈၼေႃႈ သူသြႃႇၶႃႈ။ ဢၼ်ႁဝ်း မုၼ်ၸဝ်ႈ ပဵၼ်ၸဝ်ႈၼင်ႈၵျွင်းမႃးၼႆႉ တႄႇမိူဝ်ႈ 2010 မႃး တေႃႇထိုင် 2020 ၼႆႉ။ ဢေႃႈ ၶၢဝ်းတၢင်း 10 ပီၶႃႈၼေႃႈ။ ဢေႃႈ ၸႂ်ႈၶႃႈ ၶၢဝ်းတၢင်း 10 ပီ။ ဢေႃႈၶႃႈ။ ၵျွင်းၶႃႈၼႆႉ ပေႃးပဵၼ်ၼႆၵႂႃႇယဝ်ႉ ႁဝ်းၶႃႈတေၶိုၼ်းသိုပ်ႇႁဵတ်းၸိူင်ႉၶႃႈ တေၶိုၼ်းသိုပ်ႇႁဵတ်းယူႇၶႃႈ တေၵေႃႇသၢင်ႈၶိုၼ်းၸိူင်ႉႁိုဝ်ၶႃႈ။ ပေႃးဝႃႈၾႆးမႆႈၵႂႃႇၸိူင်ႉၼႆယဝ်ႉၵေႃႈ ႁဝ်း သြႃႇတၵႃႇၼႆႉၵေႃႈ လူဝ်ႇလႆႈသိုပ်ႇႁဵတ်းၵႂႃႇယူႇ။ ယွၼ်ႉပိူဝ်ႈဝႃႈ မၼ်းပဵၼ်တိုဝ်ႉပိင်ႇဢိင် ႁဝ်းဝႃႈ သြႃႇတၵႃႇၼႆႉ တေလႆႈၵေႃႇသၢင်ႈႁဵတ်းၵႂႃႇယူႇၼႆ။ ဢေႃႈၶႃႈ ၸူမ်းဢေႃႈၶႃႈ။ ၵျွင်းႁဝ်းၶႃႈၼႆႉၼႆႉ ဢၼ်လူႉသုမ်းမႃးၸိူဝ်းၼႆႉၼႆႉ ႁဝ်းၶႃႈတေ သြႃႇၸဝ်ႈၶႃႈ တေတိုၵ်းသူၼ်းႁဝ်းၶႃႈ တၵ်ႉၵႃႇၸိူင်ႉႁိုဝ် ႁႂ်ႈပေႃးပဵၼ်ၵျွင်းၵႂႃႇၼႆ ယွၼ်းတၢင်းၸွႆႈထႅမ် ပွင်ႇလႅင်းတီႈသင်ႇၶႃႇ လႄႈ ၽူႈမီးၸေႇတၼႃႇႁဝ်းၶႃႈ ၸိူင်ႉႁိုဝ်ၶႃႈ။ ဢေႃႈ ၼႆႉတႄႉၵေႃႈ ႁဝ်းတေၵေႃႈတေ ပွင်ႇလႅင်းၵၼ်ယူႇ ႁဝ်းသေတၵႃႇ တေႁူမ်ႈမိုဝ်းၵၼ်သေ ပွင်ႇလႅင်းၵၼ်ၵႂႃႇ ၸိူဝ်းမၼ်းၵုမ်ႇၵူႈၸုမ်း ၸိူဝ်းၼႆႉသင် တႃႇတေႁႂ်ႈပေႃးပဵၼ်ၵျွင်းမႃး ယိူင်းဢၢၼ်းၼႆႉၵေႃႈ တေၶတ်းၸႂ်ႁႂ်ႈမၼ်းၸဝ်ႈယဝ်ႉတူဝ်ႈၵႂႃႇယူႇ။ ဢေႃႈၶႃႈ ၸူမ်းဢေႃႈၶႃႈ။ ဢၼ်ၼၼ်ႉၼႃႇ ယွၼ်းဝႆႈသႃၶႃႈ ႁဝ်းၶႃႈ ယၢမ်းၼႆႉ ႁဝ်းၶႃႈ တေမႃးယွၼ်းတွင်ႈထၢမ် ၸဝ်ႈသြႃႇႁဝ်းၶႃႈ ၵေႃးလိၼ်ႇတႃႉ ဢၼ်ပဵၼ် ႁူဝ်ပဝ်ႈသင်ႇၶၼႃႇယၵ ၸႄႈဝဵင်းၵေးသီးႁဝ်းၶႃႈ ၼႆၶႃႈၼေႃႈ။ ဢေႃႈ ဝႆႈသႃၶႃႈ ၸဝ်ႈသြႃႇႁဝ်းၶႃႈ။ ဢေႃႈ ယိၼ်းၸူမ်းၶႃႈ။ ဢေႃႈ ဢၼ်ၸဝ်ႈသြႃႇႁဝ်းၶႃႈ လႆႈၵျွႃႉမႃး ယေႃးၶိင်းမႃးၽႅဝ် တေႃႈလဵဝ်ၼႆႉၼႆႉ မီးလွင်ႈတၢင်းၸိူင်ႉႁိုဝ်လႄႈ ၽႅဝ်ဝႆႉယူႇတီႈလႂ်ၶႃႈ။ ၽႅဝ်ဝႆႉယူႇတီႈၼႂ်းၵျွင်းၼွင်သွမ်း ၼႂ်းၼွင်သွမ်း ဝဵင်းၵေးသီးႁဝ်းၼႆႉ ဢၼ်တီႈၾႆးလႆႈမႆႈၵႂႃႇၼႆႉၼႆႉ ၽႅဝ်ဝႆႉယူႇတီႈၼႂ်းၵျွင်း ဢၼ်ၾႆးမႆႈၼႆႉၶႃႈလႄႈ။ ဢေႃႈ ယူႇတီႈၸဝ်ႈသြႃႇႁဝ်းပဵၼ်ႁူဝ်ပဝ်ႈသင်ႇၶ ၸႄႈဝဵင်းၵေးသီး ပႃးၼိုင်ႈလႄႈသင် ယူႇတီႈပဵၼ်ၸဝ်ႈသင်ႇၶၼင်ႇ ၸဝ်ႈပုၵ်ႉၵူဝ်ႇၼင်ႇၵျွင်းၼင်ႇၵၼ်လႄႈသင်ၼႆႉ လႆႈႁၼ်ၾႆးသမ်ႉမႆႈၵျွင်းၼွင်သွမ်းႁဝ်းၶႃႈၵႂႃႇၸိူင်ႉၼႆသေၼႆႉ မီးတၢင်း ၶႂ်ႈပွင်ႇလႅင်းထိုင် ဢၼ်ပဵၼ်ၼႂ်းၸၢဝ်းပုတ်ႉထၽႃႇသႃႇလႄႈသင် သင်ႇၶႃႇၵူႈၵၢၼ်ႇၵူႈၵျွင်းလႄႈသင်ၼႆႉ မီးလွင်ႈတၢင်းၶႂ်ႈပွင်ႇလႅင်းၸိူင်ႉႁိုဝ် မွၵ်ႇလၢတ်ႈထိုင်ၸိူင်ႉႁိုဝ်ၶႃႈ။ ဢေႃႈ ၸဝ်ႈတေ ၶႂ်ႈတိုၵ်းသူၼ်း ၼႂ်းမူႇၸုမ်းသင်ႇၶႃႇႁဝ်း ၶွင်ႁႅင်းၵေးသီး တင်းမူတ်းတင်းသဵင်ႈလႄႈသင်ၼႆႉ ႁႂ်ႈတိုၵ်းသူၼ်းၸွႆႈထႅမ် မွၵ်ႇလၢတ်ႈပၼ် တၵႃႇသတ်ႉထႃးႁဝ်းၶဝ် ဢၼ်ၾႆးလႆႈမႆႈၵႂႃႇၼႆႉ ႁႂ်ႈလႆႈၶိုၼ်းပူၵ်းပွင်ပဵၼ်ၵျွင်းမႂ်ႇ သေလႄႈ ႁႂ်ႈလႆႈပဵၼ် တိုၵ်းသွၼ်လိၵ်ႈ ၽူင်းသွၼ်လိၵ်ႈၵႂႃႇ ၶၢဝ်းၼႃႈၼႆႉ ၼင်ႇႁိုဝ်တေပဵၼ် ၵျွင်းမႂ်ႇၼၼ်ႉၼႆႉ ယူႇတီႈ ႁဝ်းႁႃးသင်ႇ ၸဝ်ႈႁဝ်း တၢင်တူဝ်သင်ႇၶႃႇ တူင်ႇဝဵင်းၵေးသီးသေလႄႈ ႁႂ်ႈတိုၵ်းသူၼ်း ႁႂ်ႈပေႃႈမႄႈဢေႃႈၶဝ် ၸွႆႈထႅမ်လူႇတၢၼ်းၵႂႃႇၼႆႉ ၼၼ်ႉ ၸွႆႈထႅမ်လူႇတၢၼ်းၼၼ်ႉၼႆႉ ပွင်ပဵၼ်လႆႈ ၵႃႈႁိုဝ်ၼႆၵေႃႈ ယူႇတီႈၸေႇတၼႃႇတၵႃႇႁဝ်းၶဝ်သေလႄႈ ႁႂ်ႈၸွႆႈထႅမ်လူႇတၢၼ်းၵႂႃႇၼႆ ၸဝ်ႈတေၵေႃႈ ၶႂ်ႈတိုၵ်းသူၼ်းမၼ်းၸိူင်ႉၼႆ။ ဢေႃႈၶႃႈ ယိၼ်းၸူမ်းၶႃႈ။ ယူႇတီႈမိူဝ်ႈၵႆႈၵေႃႈ လႆႈယိၼ်းဝႃႈ ၸုမ်းၽၢႆႇပွင်ၵၢၼ်ၶဝ် လႆႈႁပ်ႉဝႆႉ ယူႇတီႈၸဝ်ႈသြႃႇၶဝ် သြႃႇတၵႃႇ တင်းသြႃႇတပႄး ၵျွင်းသူၼ်မွၼ်းၼႆႉ လႆႈဢွၼ်ႁူဝ်မႃး ၸွႆႈထႅမ်လူႇတၢၼ်းဝႆႉၵေႃႈ မီးယူႇ 500,000 ၼႆၶႃႈၼေႃႈ။ ဢေႃႈ ၸႂ်ႈ ပေႃးၸႂ်ႈ။ လိူဝ်ၼႆႉၼၼ်ႉ ဢမ်ႇၵႃး ၸဝ်ႈၵေႃႈ တေတိုၵ်းသူၼ်းပႃး တၵႃႇ ၶုၼ်ၵျွင်းသူၼ်မွၼ်း တင်းမူတ်းတင်းသဵင်ႈသေ တေႁႂ်ႈလႆႈလူႇတၢၼ်း ႁူမ်ႈႁွမ်းၸွမ်းထႅင်ႈယူႇ။ ဢၼ်ၼၼ်ႉတႄႉ ယူႇတီႈဢၼ်ၼႆႉ ၸဝ်ႈႁဝ်းသေလႄႈ တေလူႇတၢၼ်း 500,000 ၼၼ်ႉၼႆႉ လိူဝ်သေၼၼ်ႉၵေႃႈ တေၵႃးလွင်ႈငိုၼ်းၵူၺ်းၼႆႉၵေႃႈ တေၵႃးလွင်ႈငိုၼ်းၵူၺ်း ၵႂႃႇမိူၼ်ၸိူင်ႉမိူၼ်ၼင်ႇဝႃႈ ပဵၼ်ၵဵဝ်ႇလူၺ်ႈ ၶူဝ်းၵၢၼ်ၶူဝ်းၵျွင်း ဢၼ်လူဝ်ႇၸႂ်ႉတိုဝ်းယူႇၼၼ်ႉၼႆႉ ၸဝ်ႈၵေႃႈတေၸွႆႈထႅမ်လူႇတၢၼ်းထႅင်ႈယူႇၼႆ။ ဢေႃႈၶႃႈ ယိၼ်းၸူမ်းၶႃႈၼႆႉ ယိၼ်းၸူမ်းယႂ်ႇၼႆႉ ၼမ်ၼမ်ၼႆႉ ယွၼ်ႉပိူဝ်ႈဝႃႈ ၸဝ်ႈသြႃႇႁဝ်းၶႃႈ ဢၼ် ၸဝ်ႈသြႃႇၸေႃးတိၵ ဢၼ်ၼင်ႈၵျွင်းၼင်ႈသွမ်းၼႆႉၵေႃႈ ယွၼ်ႉပိူဝ်ႈဝႃႈ တိုၵ်ႉပဵၼ်ဝႃႇလဵၵ်ႉၼႆလႄႈ ၵဵဝ်ႇလူၺ်ႈ တႃႇတေၵေႃႇသၢင်ႈၵၢၼ်ငၢၼ်းၵျွင်းမႂ်ႇလႄႈသင်ၼႆလႄႈ ပၼ်ႁႅင်းတူဝ်ႁႅင်းၸႂ်လႄႈသင်ၼႆ ယူႇတီႈၸဝ်ႈသြႃႇႁဝ်းၵေႃႈ လႆႈမႃးပၼ် ႁႅင်းၸႂ်ႁႅင်းတူဝ် ႁႅင်းပၢႆးဝူၼ်ႉ ၵူႈလွင်ႈလွင်ႈၼႆ ႁဝ်းၶႃႈ ဢၼ်ပဵၼ်တၵႃႇၼွင်သွမ်းၵေႃႈ ယိၼ်းၸူမ်းဝႆႈသႃထိုင် ယႂ်ႇၼမ်ၼမ် ၸဝ်ႈသြႃႇႁဝ်းၶႃႈ တႄႉတႄႉဝႃႈယူႇၶႃႈၼႆ။ ၵမ်းလိုၼ်းသုတ်း ၸဝ်ႈသြႃႇႁဝ်းၶႃႈ ၶႂ်ႈၽၢၵ်ႇထိုင် ၼိူဝ်ႁဝ်းၶႃႈ တၵႃႇၶိုၼ်ႈၵျွင်းလႄႈသင် တၵႃႇပီႈၼွင်ႉ တီႈၸမ်တီႈၵႆလႄႈသင် မီးၸိူင်ႉၼင်ႇႁိုဝ်ၼႆၵေႃႈ ၶႅၼ်းတေႃႈ မွၵ်ႇလၢတ်ႈပၼ်သေၵမ်းတီႈၶႃႈ။ ဢေႃႈ လွင်ႈၼႆႉၼႆၵေႃႈ တၵႃႇ ၶိုၼ်ႈသူႈၶိုၼ်ႈၵျွင်း တင်းမူတ်းတင်းသဵင်ႈၼႆၵေႃႈ ဢၼ်လႆႈၾႆးလႆႈမႆႈၵႂႃႇ ႁဵတ်းၼႆယဝ်ႉၼႆ ႁဝ်းတေၵုမ်ႇၶီၸႂ်မွင်ၸႂ်ယူႇၼႆ ၵုမ်ႇၵဝ်တူၺ်းမႂ်း မႂ်းတူၺ်းၵဝ် မႃးတူၺ်းႁွႆးၾႆးမႆႈၵျွင်းၼႆၵေႃႈ တေဢမ်ႇယဝ်ႉတူဝ်ႈၼႆ။ ၵွပ်ႈပိူဝ်ႈၼၼ် ဢၼ်ပဵၼ်တၵႃႇဢုပ်ႉၸုၶိုၼ်ႈၵျွင်း ၼွင်သွမ်း တင်းမူတ်းတင်းသဵင်ႈၼႆၵေႃႈ ၶႅၼ်းတေႃႈမီးတၢင်းၶတ်းၸႂ်သႂ်ႇႁႅင်း ၵူႈၵေႃႉၵူႈၵူၼ်း ၵူႈႁေႃၵူႈႁိူၼ်းသေလႄႈ ၸွႆႈထႅမ် ၼင်ႇဢၼ်ပွင်ပဵၼ်လႆႈ ယဝ်ႉၵေႃႈ ၵၢၼ် မိူၼ်ၸိူင်ႉၼင်ႇဝႃႈ ဢၼ်လူဝ်ႇၸႂ်ႉတိုဝ်း ၼဝၵမ်ႇမဝတ်ႉထု ငိုၼ်းတွင်း တႃႇတေႁဵတ်းၵျွင်းလႄႈသင် ဢၼ်ပဵၼ်ၵႃႇယၵုသူဝ်ႇ တူဝ်ဢဝ်မႃးႁဵတ်း ဢဝ်မႃးဢဝ်တူဝ်ႁဵတ်း ၸိူဝ်းၼၼ်ႉလႄႈသင် ဝႃႈၸီႇ မၼေႃးၵုသူဝ်ႇ ဝူၼ်ႉၸွႆႈ ၸိူဝ်းၼၼ်ႉၵေႃႈလႄႈသင်ၼႆ ၼႆႉၸဝ်ႈၶႂ်ႈတိုၵ်းသူၼ်း တၵႃႇဢုပ်ႉၸုၶိုၼ်ႈၵျွင်း တင်းမူတ်းတင်းသဵင်ႈ ႁႂ်ႈလႆႈမႃးၸွႆႈမႃးထႅမ်ၼႆ။ လိူဝ်သေၼၼ်ႉၼႆၵေႃႈ ၸဝ်ႈႁဝ်းၵေႃႈတေ ၼင်ႇဢၼ်ၸဝ်ႈတေပွင်ပဵၼ်လႆႈၼၼ်ႉၼႆ ၸဝ်ႈၵေႃႈတေၶတ်းၸႂ်သႂ်ႇႁႅင်းသေလႄႈ တေမႃးၸွႆႈထႅမ်ယူႇ။ ဢေႃႈၶႃႈ ယိၼ်းၸူမ်းၶွပ်ႈၸႂ်ၼမ်ၼိူဝ်ၸဝ်ႈသြႃႇႁဝ်းၶႃႈ ဢၼ်ပၼ်ၶၢဝ်းယၢမ်းသေလႄႈ ၼႆမႃးမွၵ်ႇလၢတ်ႈတိုၵ်းသူၼ်းပၼ်ႁႅင်းႁဝ်းၶႃႈ ဝႃႈတႄႉတႄႉဝႃႈဝႃႈယူႇၶႃႈ။ သႃႇထုၶႃႈ။ မႂ်ႇသုင်မိူၼ်ၵၼ်ၶႃႈ။